မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝၼ်းမိူဝ်ႈၼႆႉၶႃႈ ႁဝ်း ဢၼ်ႁဝ်းၶႃႈမႃးမီးယူႇၼႆႉတႄႉ ပဵၼ်လုမ်းတြႃးႁႅင်းၵၢၼ် မၢႆ 5 ဝဵင်းၵဵင်းမႂ်ႇ ၸိုင်ႈထႆးၼႆႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမီးတိုဝ်ႉတၢင်းမႃးႁူပ်ႉထူပ်းၼၢင်းၼုမ်ႇၼႆႉၶႃႈ ပဵၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်မႃးႁဵတ်းၵၢၼ်ယူႇတီႈၼႂ်းၸိုင်ႈထႆးသေ သမ်ႉႁူပ်ႉထူပ်းၽေးၵိုင်ႉၵၢင်ႉၼႆႉၶႃႈ ယၢပ်ႇၽိုတ်ႇတႃႇတေလႆႈႁပ်ႉၵႃႈသုၼ်ႇလႆႈသၢႆတႅၼ်းၼႆႉၶႃႈဢေႃႈ။ ၼႂ်းၵၢင်ၸႂ်မၼ်းၼၢင်း လွင်ႈတၢင်းတုၵ်ႉၶယၢပ်ႇၽိုတ်ႇ ၵႂၢမ်းၼႂ်းၸႂ်မၼ်းၼၢင်း မီးၸိူင်ႉႁိုဝ်ဢၼ်ဝႃႈၼၼ်ႉ ႁဝ်းၶႃႈတေမႃးႁူပ်ႉထူပ်းတွင်ႈထၢမ်ၶႃႈ။ ပီႈၼၢင်းၼုမ်ႇႁဝ်းၶႃႈၼႆႉ လႆႈႁူပ်ႉထူပ်းၽေးၵိုင်ႉၵၢင်ႉၸိူင်ႉႁိုဝ်ၶႃႈ။ ဢေႃႈၶႃႈ မိူၼ်တၢင်းလႆႈႁဵတ်းၵေႃႇသၢင်ႈၶႃႈၼေႃႈ။ ဢေႃႈၶႃႈ လႄႈၵေႃႈ ပိူၼ်ႈၵေႃႈ ႁဝ်းႁဵတ်းၵၢၼ်ယူႇတၢင်းတႂ်ႈလႄႈၼေႃႈ ပိူၼ်ႈၼၼ်ႉႁဵတ်းတႄႉပႅပ်ႇသဝ်းယူႇတၢင်းၼိူဝ်ၼႆႉ လႄႈၵေႃႈ လႆႈဢဝ်ၶွင်တူၵ်းမႃးသႂ်ႇၶႃႈ။ ဢေႃႈၶႃႈ ၶွင်သင်တူၵ်းႁၢႆၶႃႈၼၼ်ႉ။ မၼ်းပဵၼ်ပႅပ်ႇသဝ်းၶႃႈၼေႃႈ။ ဢေႃႈ ဢေႃႈ ႁဵတ်းၼၼ်ႁႄႉလႄႈၼႆ ႁဵတ်းႁႂ်ႈပီႈလႆႈႁပ်ႉမၢတ်ႇၸဵပ်းၸိူင်ႉႁိုဝ်ၵႂႃႇၶႃႈ လိုမ်းတူဝ်ၵႂႃႇပဵၼ်။ ၵေႃႈ တွၼ်ႈတီႈတိူဝ်ႉလႄႈ တူၵ်းမႃးသႂ်ႇတႄႉ ဢမ်ႇၸမ်ႁၢင်ႈလႆႈၶႃႈၼေႃႈ ဝၼ်းၼၼ်ႉၶႃႈၼေႃႈ။ ၵေႃႈ ႁူႉတူဝ်မႃးပဵၼ်ၶၢဝ်းတၢင်းပဵၼ်လၢႆလိူၼ်ၶႃႈၼေႃႈ။ ဢေႃႈ ယူႇၼႂ်းႁွင်ႈ ICU ပရမၢၼ်းပဵၼ်လိူၼ်လိူၼ်ၵႂႃႇၶႃႈယဝ်ႉၼေႃႈ ၼင်ႇတီႈႁူႉတူဝ်ႁူႉၶိုၼ်း။ ပဵၼ်တီႈႁဵတ်းၵၢၼ်ၶႃႈၼေႃႈ ပဵၼ် ၸႂ်ႈယဝ်ႉၶႃႈ ပရမၢၼ်း 9 မူင်းၼႆႉၶႃႈၼေႃႈ တေၵေႃႈဢမ်ႇၸမ်လႆႈၶႃႈၼေႃႈ။ ဢေႃႈ တီႈၼႂ်းဝဵင်းၵဵင်းမႂ်ႇၼႆႉၶႃႈ။ မႅၼ်ႈယဝ်ႉၶႃႈ။ ၶႃႈ ဝၢႆးသေလႆႈႁူပ်ႉထူပ်းၽေးၵိုင်ႉၵၢင်ႉၸိူင်ႉၼၼ်ယဝ်ႉၼႆၶႃႈ ႁဝ်းႁဵတ်းၸိူင်ႉႁိုဝ်ၶႃႈ ဢၼ်ပိူဝ်ႈၵႂႃႇႁူင်းယႃၼႆႉ ပေႃႈလဵင်ႉမႄႈလဵင်ႉၼႆႉ ၸွင်ႇမႃးတူၺ်းလွင်ႈပၼ်ၶႃႈ။ မႃးၶႃႈၼေႃႈ ၵေႃႈတေဝႃႈမီးပီႈဢၢႆႈ လႄႈၵေႃႈပီႈဢၢႆႈၵေႃႈ ၵႂႃႇလူလႄး ၽိူဝ်ႇဢမ်ႇႁိုင်မႃးၵေႃႈ ပဵၼ် ဢၼ်ၸုမ်းၸွႆႈႁႅင်းၵၢၼ်ၼႆႉၵေႃႈ ပႆႁၼ်ၵၼ် လႄႈၵေႃႈ ပႆထၢမ်ၵၼ်ဝႃႈ ပဵၼ်ၵူၼ်းတႆးမိူၼ်ၵၼ်ၼႆၵေႃႈ လႆႈထၢမ်ၶႃႈၼေႃႈ။ ဢေႃႈ ဢေႃႈၶႃႈ ၶႃႈ ဢၼ်ၽေးၵိုင်ႉၵၢင်ႉၼႆႉ တႄႇပဵၼ်မႃးႁိုင်ယဝ်ႉၶႃႈ မိူဝ်ႈလႂ်ၶႃႈ။ တင်ႈတႄႇပီ 49 ၶႃႈၼေႃႈ။ ဢေႃႈ ပီ 49 ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်တၢင်းၾၢႆႇ ယုၵ်ႉၸုမ်းႁႅင်းၵၢၼ်ၶႃႈၼေႃႈ ၵႂႃႇၸွႆႈထႅမ် ၵႂႃႇႁူပ်ႉထူပ်းႁေၼၼ်ႉ သမ်ႉလႆႈၸွႆႈထႅမ်ပၼ်ၸိူင်ႉႁိုဝ်လၢႆလၢႆၶႃႈ။ ၵေႃႈ ၵမ်းၼၼ်ႉ မိူၼ်တၢင်းၼႆႉ ပေႃးဝႃႈၼၢႆးၸၢင်ႈၵေႃႈ ဢမ်ႇၶႂ်ႈၸၢႆႇငိုၼ်းသင်ၼႆၶႃႈၼေႃႈ။ ဢေႃႈၶႃႈ လႄႈၵေႃႈမွၵ်ႇဝႃႈ တေပၼ်ငိုၼ်းပရမၢၼ်း 40000 ၼေႃႈ တေမိူဝ်းသူင်ႇမိူင်းမၢၼ်ႈၼႆၼေႃႈ။ ဢေႃႈ ၵေႃႈဝႃႈ ပီႈဢၢႆႈသမ်ႉဝႃႈ ငိုၼ်း 40000 တေပေႃးႁဵတ်းသင်ၼႆၼေႃႈ။ ၶႃႈ လႄႈၵေႃႈ ၵႄႈၵေႃႈဢမ်ႇယွမ်း လႄႈၵေႃႈ ပႆထၢမ်ၵေႃႈၼႆႉ မီးတီႈၸုမ်းႁႅင်းၵၢၼ် လႄႈၵေႃႈ ပႆၸိူဝ်းၵၼ်ဝႃႈ ပဵၼ်ၵူၼ်းတႆးမိူၼ်ၵၼ် ႁဝ်းၵေႃႈမီးဝတ်းထုၵ်ႇတွင်ႈ တၢမ်းၵူတ်ႇမၢႆယူႇၼႆၵေႃႈ လႆႈတေႃႇသူႈၵူတ်ႇမၢႆမႃး တေႃႇထိုင်မိူဝ်ႈလဵဝ်ၼႆႉၶႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢၼ်မိူဝ်ႈတႄႇမၼ်း ၸိူင်ႉႁိုဝ်သေလႄႈ လႆႈၵႂႃႇႁူပ်ႉထူပ်းပီႈၼၢင်းၼုမ်ႇႁဝ်းၶႃႈ။ ဢွၼ်တၢင်းသုတ်းၼႆႉ ၶႃႈၵႂႃႇလႄႇတူၺ်းပီႈၼွင်ႉတႆးထႅင်ႈၵေႃႉၼိုင်ႈ။ ပီႈၼွင်ႉတႆးၵေႃႉၼၼ်ႉ ပဵၼ်ၽေးၵိုင်ႉၵၢင်ႉ မိူၼ်ၼင်ႇလူတ်ႉၸူၼ်းၸိူဝ်းၼႆႉ ၵႃးၽႃႇၸွမ်းတၢင်းသေၵႂႃႇလႄႇ ၵူၺ်းသမ်ႉၵႂႃႇႁၼ်မႅၼ်ႈမၼ်းၼၢင်းၼွၼ်းယူႇ ၼႂ်းႁူင်းပၢၼ်းသူၼ်တွၵ်ႇၸိူဝ်းၼႆႉၶႃႈၼႃႇ။ ဢေႃႈ လႄႈတွင်ႈထၢမ်ဝႃႈ ပဵၼ်ၽႂ်ယူႇတီႈလႂ် မၼ်းၼၢင်းၵေႃႈ ပဵၼ်ၵူၼ်းတႆးယူႇတၢင်းမိူင်းတႆး မႃးႁဵတ်းၵၢၼ်တီႈမိူင်းထႆးၸိူဝ်းၼႆႉ မႃးပဵၼ်ၽေးၵိုင်ႉၵၢင်ႉ ၼႂ်းဢွင်ႈတီႈႁဵတ်းၵၢၼ်။ ထၢမ်ၵေႃႈထၢမ်မႃး ႁဵတ်းၵၢၼ်တီႈလႂ် ပႆႁဵတ်းၵၢၼ်ၵေႃႇသၢင်ႈ ၵေႃႈႁဵတ်းၵၢၼ်ၵေႃႇသၢင်ႈသေ ၵေႃႈမႆႈၽႅၼ်ႇပုၼ်ၼႆႉ တူၵ်းသႂ်ႇမၼ်းၼၢင်း ႁဵတ်းႁႂ်ႈမၼ်းၼၢင်းလႆႈတၢႆလိုမ်းၵႂႃႇတီႈႁူင်းပၢၼ်း မွၵ်ႈ 3 လိူၼ်ၼႆ ၸင်ႇၵွႆႈႁူႉတူဝ်ၶိုၼ်းမႃးၼႆႉ။ ၽိူဝ်ႇမၼ်းႁူႉတူဝ်ၶိုၼ်းမႃးၵေႃႈ မေႃယႃၶဝ်ဝႃႈ မၼ်းၼၢင်းၼႆႉ တေပဵၼ်ၵူၼ်းတုၵ်ႉၶိတႃႉ ၵေႃႈတေမႃးမိူၼ်ၵဝ်ႇ တေဢမ်ႇလႆႈဝႃႈၼႆ။ ၵူၼ်းတုၵ်ႉၶိတႃႉၵေႃႈ တေပႆလႆႈ ၵႂႃႇဢမ်ႇလႆႈၸိူင်ႉၼႆ ပႆဢမ်ႇလႆႈ ၵႂႃႇဢမ်ႇလႆႈ တေလႆႈၸႂ်ႉ လေႃႉၶဵၼ် လေႃႉၸိူင်ႉၼႆ ထူဝ်းၵႂႃႇထူဝ်းမႃးၸိူင်ႉၼႆၶႃႈၼႃႇ။ ၵေႃႈဝၢႆးသေၼၼ်ႉ ႁဝ်းၶႃႈၵေႃႈလႆႈမွၵ်ႇလၢတ်ႈၼႄ ၵဵဝ်ႇၵပ်းလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း သုၼ်ႇလႆႈႁႅင်းၵၢၼ် လၢတ်ႈၼႄမၼ်းၼၢင်း ၵေႃႈမႆႈပေႃႈလဵင်ႉမၼ်းၵေႃႈဢမ်ႇမႃးၸႂ်ႈ မၼ်းၼၢင်းၵေႃႈသူၼ်ၸႂ် မိူၼ်ၸိူင်ႉၼင်ႇ ၶႂ်ႈတုၵ်းယွၼ်းသုၼ်ႇလႆႈတူဝ်ၵဝ်ႇၸိူင်ႉၼႆၼေႃႈ။ ဢေႃႈ ၵေႃႈႁဝ်းၶႃႈၵေႃႈပႃးမႃးတုၵ်းယွၼ်းတီႈႁွင်ႈၵၢၼ်ၽၢႆႇတူၺ်းလွမ်ႁႅင်းၵၢၼ် ၽၢႆႇပရၵၼ်သင်ၶူမ်းၸိူင်ႉၼႆၶႃႈၼႃႇ။ ၵေႃႈဢွၼ်တၢင်းၵေႃႈမီးလွင်ႈတၢင်းယၢပ်ႇၽိုတ်ႇလၢႆလွင်ႈၶႃႈ ဢိင်ၼိူဝ်ၵဵဝ်ႇၵပ်းလွင်ႈၽၢႆႇၸဝ်ႈၼႃႈတီႈၶဝ် လွင်ႈမၢႆမီႈ လွင်ႈသုၼ်ႇလႆႈႁႅင်းၵၢၼ် ပိူၼ်ႈၵေႃႈလၢတ်ႈဝႃႈ ႁႅင်းၵၢၼ်ပဵၼ်ႁႅင်းၵၢၼ်တၢင်ႇၸၢဝ်းၶိူဝ်းၸိူင်ႉၼႆ တေမႃးၸႂ်ႉသုၼ်ႇလႆႈၸွမ်းၼင်ႇၽၢႆႇပရၵၼ်သင်ၶူမ်းလႆႈၸိူင်ႉၼႆ။ ၵူၺ်းၵႃႈဝႃႈ တၢင်းႁဝ်းၶႃႈၵေႃႈၶတ်းၸႂ်ၶႃႈၼေႃႈ ၶတ်းၸႂ် မိူၼ်ၸိူင်ႉၼင်ႇ ၸွႆႈထႅမ်ၵဵဝ်ႇၵပ်းလွင်ႈမၢႆမီႈ တိူင်ႇပၢင်ႇၽူႈလူင်ႉလႅၼ်ႇမၢႆမီႈ ဢဝ်ၽူႈလူင်ႉလႅၼ်ႇမၢႆမီႈၶဝ်ႈမႃး ၸွႆႈလၢတ်ႈၼႆႉၼေႃႈ။ ၵေႃႈႁဵတ်းႁႂ်ႈမၼ်းၼၢင်းၼႆႉ လႆႈငိုၼ်းၵႂႃႇၼေႃႈ လႆႈငိုၼ်းၵႂႃႇတီႈႁွင်ႈၵၢၼ်ၽၢႆႇပရၵၼ်သင်ၶူမ်းၶဝ် ပရၵၼ်သင်ၶူမ်းၶဝ်ၼႆႉၵေႃႈ ဢွၵ်ႇၶေႃႈၸီႉသင်ႇႁႂ်ႈပေႃႈလဵင်ႉမၼ်းၼႆႉ ၸၢႆႇငိုၼ်းၵႃႈသၢႆတႅၼ်း ၵႃႈယွတ်ႇတႅၼ်းပၼ်မၼ်းၼၢင်း။ ၵေႃႈၽၢႆႇပရၵၼ်သင်ၶူမ်းၶဝ်ၵေႃႈ ဢွၵ်ႇၶေႃႈၸီႉသင်ႇၼႆႉသေ မၼ်းၼၢင်းၵေႃႈလႆႈႁပ်ႉငိုၼ်းၵႂႃႇမွၵ်ႈ 300,000 ပၢႆ ၸီႉသင်ႇႁႂ်ႈပေႃႈလဵင်ႉမၼ်းၸၢႆႇၼႆႉၼႃႇ။ ဢွၼ်တၢင်းသုတ်းၼႆႉ ပေႃႈလဵင်ႉမၼ်းၼႆႉ ၸၢႆႇမႃးတူၺ်းလွမ်သင်ၸိူင်ႉၼႆ ဝၢႆးသေၽၢႆႇပရၵၼ်သင်ၶူမ်းၶဝ်ၸီႉသင်ႇယဝ်ႉၼႆၵေႃႈ ပေႃႈလဵင်ႉမၼ်းၵေႃႈ ၸင်ႇၵွႆႈဢွၵ်ႇမႃး ႁပ်ႉၽိတ်းၶျွပ်ႈ မိူၼ်ၸိူင်ႉၼင်ႇ မႃးၸွႆႈပၼ်ငိုၼ်း ၵႃႈၶေႃႈၸီႉသင်ႇ ၸွမ်းၼင်ႇမၢႆမီႈ သုၼ်ႇလႆႈၸွမ်းၼင်ႇမၢႆမီႈမၼ်းၼၢင်းဢၼ်ၸိူင်ႉၼႆၼႃႇ။ ၵေႃႈမၼ်းၼၢင်းၵေႃႈ လႆႈႁပ်ႉငိုၼ်းတီႈၽၢႆႇႁွင်ႈၵၢၼ်ပရၵၼ်သင်ၶူမ်းၼႆႉ 300,000 ပၢႆ။ ဝၢႆးသေၼၼ်ႉ ႁဝ်းၵေႃႈတုၵ်းယွၼ်းၵႂႃႇတီႈလုမ်းတြႃးႁႅင်းၵၢၼ်၊ လုမ်းတြႃးႁႅင်းၵၢၼ်ၵေႃႈ တတ်းဝႃႈ မၼ်းၼၢင်းတေလႆႈႁပ်ႉထႅင်ႈ 200,000 ပၢႆၸိူင်ႉၼႆ၊ မၼ်းၼၢင်းၵေႃႈလႆႈႁပ်ႉငိုၼ်းယူႇ မွၵ်ႈၸမ်ၸမ် 600,000 ၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလွင်ႈမၼ်းၼၢင်းပဵၼ်ၽေးၼႆႉ ၵူၺ်းမၼ်းၵေႃႈယင်းတိုၵ်ႉမီးပၼ်ႁႃလွင်ႈတၢင်းယၢပ်ႇၽိုတ်ႇထႅင်ႈ မိူၼ်ၸိူင်ႉၼင်ႇ ဢၼ်ႁဝ်းမႃးဝၼ်းမိူဝ်ႈၼႆႉၼႆႉ ႁဝ်းမႃးမိူၼ်ၸိူင်ႉၼင်ႇ ဢၼ်တီႈႁဝ်းတုၵ်းယွၼ်းၵႂႃႇ မိူဝ်ႈၵၢပ်ႈပူၼ်ႉမႃးၼႆႉ တီႈပရၵၼ်သင်ၶူမ်းၶဝ်ၼႆႉ ဢမ်ႇပၼ်ႁႅင်းၵၢၼ်ၶဝ်ႈထိုင်ၼႂ်းႁွင်ႈၵၢၼ်ၵွင်ၶုၼ်ငိုၼ်း ၵႃႈသၢႆတႅၼ်း ၵႃႈယွတ်ႇတႅၼ်း ဢမ်ႇပၼ်ၶဝ်ႈထိုင်ၼႆႉ လၢတ်ႈဝႃႈႁႅင်းၵၢၼ်ၼႆႉ ၶဝ်ႈမိူင်းၼႆႉ ဢမ်ႇၵဵပ်းၸွမ်းၼင်ႇမၢႆမီႈ ဢမ်ႇမီးၽၢတ်ႉသပွတ်ႉၼႆႉၼႃႇ ဢမ်ႇမီးၽၢတ်ႉသပွတ်ႉ ဢမ်ႇမီးပပ်ႉၶၢမ်ႈမိူင်း ယဝ်ႉၵေႃႈ ဢမ်ႇမီးၵၢၼ်ပၼ်ၶွၼ်ႇတီႈလူင်ပွင်ၸိုင်ႈၶဝ်ၸိူင်ႉၼႆၶႃႈၼႃႇ။ ႁဝ်းၶႃႈၵေႃႈမႃးတုၵ်းယွၼ်း မႃး ႁဝ်းၶႃႈဢၢၼ်ႇတူၺ်းလွင်ႈမၢႆမီႈၶႃႈၼေႃႈ၊ မၢႆမီႈငိုၼ်းၵႃႈသၢႆတႅၼ်း ၵႃႈယွတ်ႇတႅၼ်းၼႆႉ မၼ်းၵေႃႈဢမ်ႇလႆႈမၵ်းမၼ်ႈဝႃႈပဵၼ်ႁႅင်းၵၢၼ်ႁႃႉ ဢမ်ႇလႆႈမၵ်းမၼ်ႈဝႃႈပဵၼ်ၵူၼ်းတႆးႁႃႉ ၵူၼ်းထႆးႁႃႉ တေလႆႈမီးဝတ်းႁႃႉ ဢမ်ႇမီးဝတ်းႁႃႉၼႆ မၼ်းၵေႃႈဢမ်ႇလႆႈမၵ်းမၼ်ႈၸိူင်ႉၼႆ။ မၼ်းမၵ်းမၼ်ႈဝႆႉဝႃႈ ပေႃးဝႃႈႁႅင်းၵၢၼ်ႁဵတ်းၵၢၼ်ပၼ်ပေႃႈလဵင်ႉၼႆၵေႃႈ မီးသုၼ်ႇလႆႈတႃႇတေႁပ်ႉငိုၼ်းၵႃႈသၢႆတႅၼ်းၼႆႉ။ ႁဝ်းၶႃႈၵေႃႈဢိင်ၼိူဝ်လွင်ႈၼၼ်ႉသေဝႃႈ ပဵၼ်ႁႅင်းၵၢၼ်မိူၼ်ၵၼ် ယဝ်ႉၵေႃႈႁဵတ်းၵၢၼ်ပၼ်ပေႃႈလဵင်ႉမိူၼ်ၵၼ် ယဝ်ႉၵေႃႈၸႂ်ႉမၢႆမီႈႁႅင်းၵၢၼ်တူဝ်ၼႆႉလႆႈၸိူင်ႉၼႆလႄႈ ႁဝ်းၶႃႈၵေႃႈမႃးတုၵ်းယွၼ်းၼင်ႇႁိုဝ်ပေႃးတေလႆႈသုၼ်ႇလႆႈ။ ပွင်ႇဝႃႈ တင်ႈတႄႇမိူဝ်ႈပီ 49 မႃး ႁၢၼ်ႉတေႃႇထိုင်မိူဝ်ႈလဵဝ်ၼႆႉ ပီႈၼၢင်းၼုမ်ႇႁဝ်းၶႃႈၵေႃႈ ႁဵတ်းၵၢၼ်ႁဵတ်းသင်ၼႆႉ ဢမ်ႇပႆႇလႆႈၼႆၶႃႈၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ ဢေႃႈ ဢေႃႈၶႃႈ။ ဢၼ်တၢင်းၾၢႆႇၸုမ်းႁႅင်းၵၢၼ်ၶႃႈလူး လႆႈၸွႆႈထႅမ်ပီႈႁဝ်းၸိူင်ႉႁိုဝ်လၢႆလၢႆၽွင်ႈၶႃႈ၊ ၵၢၼ်ယူႇၵၢၼ်ၵိၼ် ၵၢၼ်ၵႂႃႇၵၢၼ်မႃး ၸိူင်ႉႁိုဝ်ၽွင်ႈၶႃႈ။ ဢေႃႈ ၵေႃႈၸုမ်းႁႅင်းၵၢၼ်